သိုၵ်းမၢၼ်ႈလၢတ်ႈဝႃႈ တေဢဝ်ပိူင် ပိူင်လိူၵ်ႈတင်ႈၸွမ်းပုၼ်ႈသုၼ်ႇ Proportional Representation PR သေ လိူၵ်ႈတင်ႈ။ သမ်ႉတေဢဝ်ပိူင် PR ၼႆႉသေ လေႃးပႃးပိူင်လိူၵ်ႈတင်ႈၽူႈပေႉၵိၼ်ၶၢတ်ႇ FPTP ၼႆႉထႅင်ႈလႄႈ ၵူၼ်းမိူင်းၸိူဝ်းတေပၼ်သဵင်ပေႃးၵႂၢင်ႈ ၸိူဝ်းတေပဵၼ်ၼေႃႇၽူႈတႅၼ်းၵေႃႈ ဢမ်ႇၸၢင်ႈလူင်းသပ်းလႅင်းၼႄၵူၼ်းပိုၼ်ႉတီႈလႆႈၵႂၢင်ႈၶႂၢင်။ မိူင်းႁူမ်ႈတုမ်မၢၼ်ႈၼႆႉသမ်ႉ ၶဝ်ၸိုဝ်ႈဝႃႈပဵၼ်မိူင်းဢၼ်ၸႂ်ႉတိုဝ်းပိူင်တီႇမူဝ်ႇၶရေႇသီႇၼႆသေတႃႉ သမ်ႉတိုၵ်ႉသၢင်ႈႁႂ်ႈပဵၼ်ၵူၺ်း ပႆႇပဵၼ်တႄႉတႄႉ။ ယွၼ်ႉၼၼ် တေဢဝ်ပိူင် PR ၼႆႉ လိူၵ်ႈတင်ႈတႄႉ ပႆႇၵိုင်ႇလႅပ်ႈ ၵွပ်ႈဝႃႈမၼ်းၸၢင်ႈသုၵ်ႉယုင်ႈၽွင်းလိူၵ်ႈၽူႈတႅၼ်းၽွင်းသၽႃးဝႃႈၼႆ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုင်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ပိူင်လိူၵ်ႈတင်ႈၸွမ်းပုၼ်ႈသုၼ်ႇ PR Proportional Representation ၼႆႉ ၸွမ်းၼင်ႇၽူႈၶူၼ်ႉၶႂႃႉၶဝ်လၢတ်ႈဝႆႉတႄႉ မီးသၢမ်သႅၼ်းၼႆယူႇ။ ၼိုင်ႈ ဢဝ်ၸိုဝ်ႈပႃႇတီႇသေ လိူၵ်ႈတင်ႈလူၺ်ႈပိူင် PR List Proportional Representation System။ ပိူင်ဢၼ်ၼႆႉ ၵူၼ်းမိူင်းတေဢမ်ႇႁူႉဝႃႈ ၽႂ်ပဵၼ်ၼေႃႇၽူႈတႅၼ်းဝႆႉလူင်ႈၼႃႈ၊ ၵူၺ်းၵႃႈ တေလႆႈတူၺ်းပိူင်လႄႈ လၢႆးၶွတ်ႇၽွတ်ႈပႃႇတီႇလႂ်ပႃႇတီႇၼၼ်ႉသေ တွတ်ႈပၼ်ၶႅပ်းၵၢင်ၸႂ်။ သင်ဝႃႈလိူၵ်ႈတင်ႈယဝ်ႉတူဝ်ႈတၢင်းမိူင်းပတ်းပိုၼ်ႉယဝ်ႉ ၸင်ႇမႃးလိူၵ်ႈၽူႈတႅၼ်းၽွင်းလႄႈ ပၼ်တီႈၼင်ႈၼႂ်းသၽႃး ဢၼ်ၵိုင်ႇၵၼ်တင်းႁူဝ်ၼပ်ႉၶႅပ်းၵၢင်ၸႂ်ၼၼ်ႉ။ သွင် ပိူင်လိူၵ်ႈၸွမ်းပုၼ်ႈသုၼ်ႇ ဢၼ်လေႃးလႄးၵၼ်ဝႆႉ Mixed Member Proportional System။ ပိူင်ဢၼ်ၼႆႉသမ်ႉ ၸႂ်ႉပိူင် PR ဝႆႉယူႇသေတႃႉ မၢင်ပွတ်းမၢင်တွၼ်ႈသမ်ႉ တေၸႂ်ႉပိူင် FPTP။ တႃႇလိူၵ်ႈၼေႃႇၽူႈတႅၼ်းၼၼ်ႉသမ်ႉ တေၸႂ်ႉပိူင်ၽူႈပေႉၵိၼ်ၶၢတ်ႇ FPTP သေ တႃႇလိူၵ်ႈပႃႇတီႇၼၼ်ႉသမ်ႉ တေၸႂ်ႉပိူင် PR။ ပိူင်ဢၼ်ၼႆႉသမ်ႉ ၸၢင်ႈယုင်ႈမိူဝ်ႈတေၶိုၼ်းလိူၵ်ႈၽူႈတႅၼ်းၽွင်းသၽႃး။ ပေႃးမိူၼ်မိူင်းႁူမ်ႈတုမ်မၢၼ်ႈ ယိင်ႈၶႅၼ်းၼႃႇ ယွၼ်ႉဝႃႈပႆႇမီးၾိင်ႈယၢမ်ႈလီ ဢၼ်တေယွၼ်ႇယၢၼ်းပၼ်ၵၼ်လႄႈ ၸၢင်ႈမီးပၼ်ႁႃမႃးလႆႈငၢႆႈငၢႆႈ။ သၢမ် ပိူင် PR ဢၼ်ဢဝ်ၶႅပ်းၵၢင်ၸႂ် ပုတ်ႈလၢႆႈပၼ်ၵၼ်လႆႈ Single Transferable Vote System။ ပိူင်ဢၼ်ၼႆႉ ၼေႃႇၽူႈတႅၼ်း တေလႆႈသႂ်ႇသဵၼ်ႈၸိုဝ်ႈဝႆႉ ၶဵတ်ႇပၢင်လိူၵ်ႈတင်ႈ တီႈလႂ်တီႈၼၼ်ႈ လူင်ႈၼႃႈယူႇ။ ၼႂ်းၶဵတ်ႇပၢင်လိူၵ်ႈတင်ႈ တီႈလႂ်တီႈၼိုင်ႈၼၼ်ႉ ပႃႇတီႇၼိုင်ႈဢၼ်ၵူၺ်းၵေႃႈ ဢဝ်ၼေႃႇၽူႈတႅၼ်းလၢႆၵေႃႉ ၶဝ်ႈလိူၵ်ႈတင်ႈလႆႈ။ ၽႂ်လႆႈသဵင်ၼမ်ၵေႃႈ ၸၢင်ႈဢဝ်ၶႅပ်းသဵင် ယိုၼ်ႈမွပ်ႈလၢႆႈပုတ်ႈပၼ်ၵၼ်လႆႈ။ တူဝ်ယၢင်ႇမၼ်း ၼေႃႇၽူႈတႅၼ်း ၶဝ်ႈလိူၵ်ႈၸဵတ်းၵေႃႉ ၵူၼ်းမိူင်းလႆႈၸႂ်ၽႂ်ၵေႃႉလႂ်ၵေႃႈ ပၼ်သဵင်လႆႈ။ ၼေႃႇၽူႈတႅၼ်း ဢၼ်လႆႈၶႅပ်းၵၢင်ၸႂ်ၼမ်သုတ်းၼၼ်ႉၵေႃႈ သင်ဝႃႈမၼ်းလႅပ်ႈဢွင်ႇပေႉလႆႈ တီႈၽူႈတႅၼ်းၽွင်းသၽႃးယဝ်ႉၸိုင် မၼ်းၸၢင်ႈဢဝ်ၶႅပ်းၵၢင်ၸႂ် ဢၼ်မၼ်းလႆႈလိူဝ်ဝႆႉၸိူဝ်းၼၼ်ႉ ယိုၼ်ႈမႅင်ႇပၼ်ၼေႃႇတႅၼ်းၽွင်းတၢင်ႇၵေႃႉ ဢၼ်လႆႈသဵင်ၼမ်သုတ်း ၵေႃႉထူၼ်ႈသွင် ဢၼ်ပဵၼ်ပႃႇတီႇလဵဝ်ၵၼ်။ ႁဵတ်းၼၼ်သေ တေလႆႈပၢၵ်ႈပႅတ်ႈ ၼေႃႇၽူႈတႅၼ်း ဢၼ်လႆႈသဵင်ဢေႇတီႈသုတ်း။ ၵူၺ်းၵႃႈ သဵင်ၵၢင်ၸႂ် ဢၼ်ၵေႃႉထုၵ်ႇပၢၵ်ႈပႅတ်ႈလႆႈဝႆႉၼၼ်ႉၵေႃႈ ၸၢင်ႈဢဝ်မႃးႁူမ်ႈၶႅပ်းၵၢင်ၸႂ် ၼေႃႇၽူႈတႅၼ်း ၵေႃႉဢၼ်လႆႈသဵင်ၼမ်သုတ်းထူၼ်ႈသွင်လႄႈ ၵေႃႉၼမ်သုတ်းထူၼ်ႈသၢမ်။ ယွၼ်ႉမၼ်းယုင်ႈယၢင်ႈၸိူင်ႉၼႆလႄႈ ပိူင်ၵမ်းလိုၼ်းၼႆႉ ဢမ်ႇပေႃးသူႈမီးမိူင်းလႂ်ၸႂ်ႉ။ မိူင်းဢၼ်ယၢမ်ႈၸႂ်ႉပိူင်ဢၼ်ၼႆႉၵေႃႈ တေႃႈတႄႉမီးမိူင်းဢၢႆႇယႃႇလႅၼ်ႇလႄႈ မိူင်းမေႃးတႃႇ။ ၼႂ်းမိူင်းယူးရူပ်ႉၵေႃႈ မိူဝ်ႈပီ 1970 လိူဝ်လိူဝ်ၼၼ်ႉ ၸႂ်ႉပိူင် PR ဢၼ်လေႃးၵၼ်တင်း FPTP မႃးယူႇ။ ၵူၺ်းၵႃႈ ၼေႃႇတႅၼ်းၽွင်းၼႂ်းပႃႇတီႇ လိတ်ႉပရႄႇတီႇမူဝ်ႇၶရႅတ်ႉၶဝ် ပေႉၸွမ်းပိူင် FPTP ဝႆႉသေတႃႉ ဢမ်ႇၸၢင်ႈၶွတ်ႇၽွတ်ႈလူင်ပွင်ၸိုင်ႈ ဢၼ်ၵူၼ်းမိူင်းလႆႈပိုင်ႈလီလီၼႆ ၽူႈထတ်းသၢင်ၵၢၼ်မိူင်းၶဝ် လၢတ်ႈဝႆႉၼင်ႇၼႆ။ ဢိင်ၼိူဝ်ငဝ်းလၢႆးဝၢၼ်ႈမိူင်းၽႂ်မၼ်းသေ ၽူႈတူင်ႉၼိုင်ၵၢၼ်မိူင်းၶဝ် လိူၵ်ႈဢဝ်ပိူင်လိူၵ်ႈတင်ႈလၢႆလၢႆသႅၼ်း ၶိုင်ပွင်ၵႂႃႇ တႃႇလႆႈၽွၼ်းပၢင်ႈၶႅမ်ႉ ဝႃႈၼႆသေတႃႉ ပေႃးမိူၼ်မိူင်းႁူမ်ႈတုမ်မၢၼ်ႈၼႆႉတႄႉ ပႃႇတီႇလႂ်ဢဵၼ်ႁႅင်းယႂ်ႇၵေႃႈ မၼ်းၸၢင်ႈလႆႈတီႈယူႇၼၼ်ႉၵူၺ်း။ ပိူင် PR ၵေႃႈယဝ်ႉ ပိူင် FPTP ၵေႃႈယဝ်ႉ တင်းသွင်ဢၼ်ၼႆႉ ၸၢင်ႈႁဵတ်းႁႂ်ႈဢွၵ်ႇမႃးၸဝ်ႈဢႃႇၼႃႇလႆႈမိူၼ်ၵၼ်။ ဢမ်ႇၸႂ်ႈဝႃႈ ပိူင် PR ၼႆႉ လီတႃႇသိုၵ်းမၢၼ်ႈ၊ FPTP ၼႆႉ လီတႃႇပႃႇတီႇၼူၵ်ႉယုင်းၼႆ ၸိူင်ႉၼၼ်ဢမ်ႇၸႂ်ႈ။ ပိူင်ပၢင်လိူၵ်ႈတင်ႈၼႆႉ ပဵၼ်ၽွၼ်းလီတႃႇၸုမ်းၼိုင်ႈသေ ပဵၼ်ၽွၼ်းႁၢႆႉတႃႇၸုမ်းၼိုင်ႈၼႆတႄႉၵေႃႈ ဢမ်ႇမီး။ ဢၼ်ႁဵတ်းႁႂ်ႈပိူင်လိူၵ်ႈတင်ႈ ဢမ်ႇမီးၽွၼ်းပၢင်ႈလီလီမႃးၼႆႉ ပဵၼ်ယွၼ်ႉၵၢၼ်မိူင်းဢမ်ႇၼိမ်သဝ်းၵူၺ်းၼႆ Sullivan Institute ႁၢႆးငၢၼ်းဝႆႉၼင်ႇၼႆ။ ပေႃးဢဝ်ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ဝႃႈဝႆႉတႄႉ ပိူင် PR ၼႆႉ ၸၢင်ႈႁဵတ်းႁႂ်ႈပႃႇတီႇၶဝ်ႈႁူမ်ႈၵၼ်လႆႈတင်းသဵင်ႈ။ ၶႅပ်းသဵင်ၵၢင်ၸႂ် ဢၼ်လႆႈမႃးၼႂ်းၶဵတ်ႇပၢင်လိူၵ်ႈတင်ႈ တီႈလႂ်တီႈၼၼ်ႈၼၼ်ႉၵေႃႈ တေၶဝ်ႈတၢင်းတိုဝ်းမႃးလိူဝ်ၵဝ်ႇ ဝႃႈၼႆဝႆႉ။ ၵူၺ်းၵႃႈ ဢဝ်ၶေႃႈဢၢင်ႈဢၼ်ဝႃႈ ပိူင် PR ၼႆႉ ၶဝ်ႈၵၼ်လႆႈၵူႈမူႇၵူႈၸုမ်းၼႆသေ ၶဝ်ႈလိူၵ်ႈတင်ႈၵူၺ်းတႄႉ မိူၼ်တၢင်းလႅၼ်ၶဝ်ႈၵႂႃႇႁႂ်ႈသိုၵ်းမၢၼ်ႈၵုမ်းတင်းမူတ်းၵေႃႈ ၸၢင်ႈပဵၼ်လႆႈ။ ပေႃးယူႇတႂ်ႈပိူင်ငဝ်ႈပိုင်းမိူင်း 2008 သေ လိူၵ်ႈတင်ႈတႄႉ ပိူင် PR ပိူင်ဢၼ်လိူၵ်ႈၸွမ်းပုၼ်ႈသုၼ်ႇၵေႃႈ မိူၼ်တၢင်းပိုတ်ႇတၢင်းပၼ်ပႃႇတီႇသၢင်ႇသီႈ ထၢင်ႇႁၢင်ႈၵႅဝ်ႈၸွမ်းၼႂ်းသၽႃးၵူၺ်း။ ပႃႇတီႇၸၢဝ်းၶိူဝ်းဢၼ်ဢဵၼ်ႁႅင်းလဵၵ်ႉၵေႃႈ တေမီးတူဝ်တႅၼ်းၼႂ်းသၽႃးၵမ်ႈဢေႇၵႂႃႇၵူၺ်း။ ပေႃးႁုပ်ႈသေလၢတ်ႈၵေႃႈ မိူင်းႁူမ်ႈတုမ်မၢၼ်ႈၼႆႉ ၸဵမ်လႂ်မႃးလႂ်ၵေႃႈ ပႃႇတီႇလူင်သွင်ဢၼ်ၵူၺ်း ဢၼ်ၶႄႉၶႅင်ႇၵၼ်မႃး ႁိမ်တီႈယူႇၵၼ်မႃးၶိူဝ်းယႂ်း။ ယွၼ်ႉႁိမ်ၸိင်းဢႃႇၼႃႇၵၼ်မႃးလႄႈ ၵၢၼ်မိူင်းၵေႃႈဢမ်ႇၼိမ်သဝ်း၊ ပိူင်လိူၵ်ႈတင်ႈၵေႃႈ မီးတီႈယုပ်ႈယွမ်းမႃး ၵိုင်ႇလီႁႃတီႈယုပ်ႈယွမ်းသေ ၵႄႈလိတ်ႈၵႂႃႇ ၸင်ႇၸၢင်ႈမီးတီႈသုတ်းတီႈတိုၵ်းလႆႈ။ မိူင်းတီႇမူဝ်ႇၶရေႇသီႇဢၼ်လႂ် တေလႆႈၸႂ်ႉပိူင်လိူၵ်ႈတင်ႈသင်ဢၼ်ဝႃႈၼၼ်ႉ ဢမ်ႇလမ်ႇလွင်ႈ။ ဢၼ်လမ်ႇလွင်ႈၼႆႉ ၼင်ႇႁိုဝ်တေပဵၼ်မႃးမိူင်းၾႅတ်ႇတရႄႇမိူဝ်းၼႃႈၼၼ်ႉ တေၶိုင်ပွင်ၵၢၼ်မိူင်းၸိူင်ႉႁိုဝ်သေ ၸင်ႇတေလိူၵ်ႈတင်ႈၼႆၼၼ်ႉတႄႉ တၵ်းလူဝ်ႇလႆႈၶတ်းသၢင်ႈၵႂႃႇယူႇၼႆ ၽိုၼ်ႁၢႆးငၢၼ်း သႃႇလဝိၼ်း ဢိၼ်ႇသတီႇၵျုတ်ႉၼၼ်ႉ ပိူင်ၼႄဝႆႉၼင်ႇၼၼ်။ ၶႃႈႁဝ်းပဵၼ်ၸၢႆးသိူဝ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ သျၢၼ်းၼိဝ်း ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။